ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈ လႆႈထွမ်ႇလႆႈငိၼ်းမႃးၶႃႈယဝ်ႉၼေႃႈ လွင်ႈဢၼ်ဝႃႈ ပေႃးဝႃႈႁဝ်းၶႃႈ ႁူႉၸၵ်းၽြႃးပဵၼ်ၸဝ်ႈ မီးတၢင်းဢၼ်လူသေၵူဝ်ယမ်မၼ်းၸဝ်ႈသေလႄႈ ႁဵတ်းပၢတ်ႇၵူဝ်းၵွႆႇမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈတေလႆႈမင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ်တႄႉတႄႉ။ ၵူၺ်းၵႃႈ ပေႃးဝႃႈႁဝ်းၶႃႈ ဢမ်ႇႁူႉၸၵ်းမၼ်းၸဝ်ႈ ႁဝ်းၶႃႈ လူလၢႆမၼ်းၸဝ်ႈ ႁဵတ်းဢမ်ႇပေႃးၼင်ႇႁိုဝ်ၵႃႈတီႈမၼ်းၸဝ်ႈ ဝႃႈၼႆၸိုင် တေပဵၼ်ၸိူင်ႉႁိုဝ်ၶႃႈလႃႇ။ ႁဝ်းၶႃႈလႆႈငိၼ်းမႃးၶႃႈယဝ်ႉ ထွမ်ႇမႃးၶႃႈယဝ်ႉ လွင်ႈဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈတေၸႅတ်ႈတေ ၵီႈယၢင်ႈ ၸွမ်းၼင်ႇ တၢင်းဢၼ်ႁဝ်းၶႃႈ ႁႂ်ႈမိူၵ်ႈၼၼ်ႉယူႇၶႃႈဢေႃႈ ဝႃႈၼႆၶႃႈ။ ႁဝ်းၶႃႈယင်းႁူႉဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဢၼ်မီးမဵတ်ႉတႃႇ ႁၵ်ႉဢီးလူၵူၼ်း ၸူဝ်ႈဢၼ်မၼ်းၸဝ်ႈ ပႆႇၵီႈယၢင်ႈပၼ်တၢမ်ႇ ပဵၼ်ၵူၼ်းၼၼ်ႉၸိုင် မၼ်းၸဝ်ႈယင်း ပၼ်ဢၶႂၢင်ႉ ႁႂ်ႈသူၸဝ်ႈႁဝ်းၶႃႈ လႆႈၼွင်ႇတႃႉ ၶုၵ်းၸႂ်လႆႈ တၢင်းႁၢႆႉတၢင်းမိူၵ်ႈၸဝ်ႈၵဝ်ႇလႄႈ ၶိုၼ်းမႃးၸူးၵႃႈတီႈမၼ်းၸဝ်ႈယဝ်ႉ။ ပေႃးဝႃႈႁဝ်းၶႃႈလႆႈၼွင်ႇတႃႉ ၶုၵ်းၸႂ်လႆႈ တၢင်းၽိတ်း တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇယဝ်ႉ မႃးတွင်းပၢတ်ႇၵႃႈတီႈမၼ်းၸဝ်ႈ ဝႃႈၼႆၸိုင် မၼ်းၸဝ်ႈႁပ်ႉဢဝ်ႁဝ်းလႄႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈယဝ်ႉ မၼ်းၸဝ်ႈၶိုၼ်းတေ သိုပ်ႇလႄႈပၼ် မင်ႇၵလႃႇတၢင်းလီ ၵႃႈတီႈႁဝ်းၶႃႈယူႇၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈ ယင်းဢမ်ႇလႆႈၼွင်ႇတႃႉ ဢမ်ႇၶုၵ်းၸႂ်လႆႈ မႆႈၸႂ်တၢင်းႁၢႆႉတၢင်းမိူၵ်ႈတူဝ်ၸဝ်ႈၵဝ်ႇ သိုပ်ႇလႄႈ လူလၢႆၽြႃးပဵၼ်ၸဝ်ႈတိၵ်းတိၵ်း ႁဵတ်းဢၼ်ဢမ်ႇပေႃးၼင်ႇႁိုဝ်ၵႃႈတီႈမၼ်းၸဝ်ႈတိၵ်းတိၵ်း ဝႃႈၼႆၸိုင် တၢင်းဢၼ်ၽြႃးပဵၼ်ၸဝ်ႈ ၸႅတ်ႈတေၵီႈယၢင်ႈပၼ်တၢမ်ႇၼၼ်ႉ တေႁွတ်ႈတေထိုင်မႃးၵႃႈတီႈႁဝ်းၶႃႈယူႇဢေႃႈ။ ပေႃးႁဝ်းၶႃႈၽတ်းတူၺ်းၵႃႈၼႂ်း ကျမ်းသႃႇလၢင်ႇမၢႆ 115 ၶေႃႈ 8 ၼၼ်ႉၸိုင် ႁဝ်းၶႃႈလႆႈႁၼ် မီးဝႆႉဝႃႈ ထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ပဵၼ်ၽြႃးဢၼ်ပျေႉၸုမ်ႇဝႆႉတင်း တၢင်းဢၼ်ႁဵတ်းၵျေးၸူး တၢင်းဢၼ်ဢီးလူႁၵ်ႉပႅင်း တၢင်းဢၼ်ယိူၼ်ႉၶၢမ်ႇ တၢင်းဢၼ်ၵရုၼႃႇ လိူင်ႇၼမ်ၼႃႇၼၼ်ႉဢေႃႈ ဝႃႈၼႆၶႃႈ။ ႁဝ်းၶႃႈလႆႈႁူႉ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ပျေႉၸုမ်ႇဝႆႉ မဵတ်ႉတႃႇ ၵရုၼႃႇ ဢီးလူႁၵ်ႉပႅင်းၵူၼ်းလႄႈ ႁဵတ်းၵျေးၸူးၵႃႈတီႈၵူၼ်းႁဝ်းၶႃႈတႄႉတႄႉ။ ယူႇဝႆႉၵႃႈၼႂ်း ကျမ်းသႃႇလၢင်ႇမၢႆ 103 ၶေႃႈ 8 တေႃႇ 9 ၼၼ်ႉၵေႃႈဝႃႈ မၼ်းၸဝ်ႈတၢင်ႇဢပျတ်ႈၵႃႈတီႈႁဝ်းၶႃႈယူႇသေႇသေႇ ဢမ်ႇၸႂ်ႈ။ မၼ်းၸဝ်ႈဝႆႉတၢင်းၽိတ်းႁဝ်းၶႃႈ ၼႂ်းၸႂ်မၼ်းၸဝ်ႈယူႇ မၼ်ႈမၼ်ႈၶိုင်ၶိုင် ဢမ်ႇၸႂ်ႈ ဝႃႈၼႆၶႃႈဝႃႈဢေႃႈ။ မၼ်းၸဝ်ႈႁၵ်ႉဢီးလူၵူၼ်းတႄႉ မၼ်းၸဝ်ႈတၢင်ႇဢပျတ်ႈၵႃႈၼိူဝ်ၵူၼ်းႁဝ်းၶႃႈ တႃႇသေႇဢမ်ႇၸႂ်ႈၶႃႈ။ မၼ်းၸဝ်ႈမၢတ်ႈဝႆႉ မၢႆဝႆႉ ၸိမ်းဝႆႉ တၢင်းၽိတ်းႁဝ်းၶႃႈ ၼႂ်းၸႂ်မၼ်းၸဝ်ႈ မၼ်ႈမၼ်ႈၶိုင်ၶိုင် တႃႇသေႇဢမ်ႇၸႂ်ႈၶႃႈ။ မိူဝ်ႈႁဝ်းၶႃႈ ၶုၵ်းၸႂ်လႆႈ မႆႈၸႂ်ဢပျတ်ႈတၢင်းၽိတ်းၸဝ်ႈၵဝ်ႇလႄႈ တွင်းပၢၼ်ႇၼၼ်ႉ မၼ်းၸဝ်ႈပွႆႇဝၢင်းၶၢင်းပၼ် တင်းသဵင်ႈတင်းမူတ်းယူႇၶႃႈယဝ်ႉဢေႃႈ။ ၵႃႈတီႈၼႂ်းၵျၢမ်းဢၼႃႇၵတိ ဢေႇသႃႇယႃႉ မၢႆ 5 ၶေႃႈ 24 တေႃႇ 25 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈပၼ်သတိၵႃႈတီႈၵူၼ်းႁဝ်းၶႃႈဝႃႈ မိူၼ်ၸိူဝ်ႉၼင်ႇဢၼ်ၾႆးႁုပ်ႈလႄႈ မႆႈၽိူင်းၼၼ်ႉ ငဝ်ႈႁၢၵ်ႈၶဝ်ၸိူဝ်းၼၼ်ႉ တၵ်းပဵၼ်ၸိူဝ်ႉၼင်ႇ တၢင်းဢၼ်ၽင်ႉဢူႉတူႇၼဝ်ႈ မွၵ်ႇၶဝ်ၼႆႉၵေႃႈ တၵ်းပိဝ်ၶိုၼ်ႈ မိူၼ်ၸိူဝ်ႉၼင်ႇၽူၼ်မွၵ်ႇ။ လွင်ႈမၼ်းၸမ်ႉ ၶဝ်ၸိူဝ်းၼၼ်ႉ ၸုၼ်ႉပႅတ်ႈတြႃးၸဝ်ႈ ၽူဝ်ႇၽႃႇၵၢင်ႁၢဝ် ထႃႇဝရႃႉၽြႃးယဝ်ႉ။ ၶဝ်ႁဵတ်းဢမ်ႇပေႃးၼင်ႇႁိုဝ် တီႈယႃႇတိၽြႃးဢၼ်မူတ်းၸၢင်ႇၼၼ်ႉယဝ်ႉ။ ပိူဝ်ႈၼႆလႄႈ ထႃႇဝရႃႉၽြႃး မီးတၢင်းဢၼ်ၸႂ်မႆႈ တီႈၵူၼ်းမၼ်းၸဝ်ႈတင်းလၢႆလႄႈ ယဵတ်ႇမိုဝ်းမၼ်းၸဝ်ႈ ၽၢႆႇၼိုင်ႈတင်းၶဝ်သေလႄႈ ပၼ်တၢမ်ႇသေယဝ်ႉ လွႆတင်းလၢႆ သၼ်ႇဝႆလႄႈ တူဝ်တၢႆၶဝ်ၼၼ်ႉ ပဵၼ်ၸိူဝ်ႉၼင်ႇၶီႈ ၼင်ႇဢႃႇၵႃႇတႃႇ ၵႃႇတႃႇၵႃႇတၢင်း ၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ပေႃးဝႃႈၵူၼ်းႁဝ်းၶႃႈ ယင်းဢမ်ႇၶုၵ်းၸႂ်လႆႈမႆႈၸႂ် လႆႈၼွင်ႇတႃႉ သေလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ဝႃႈၼႆၸိုင် မိူၼ်ၼင်ႇၽိူင်းဢၼ်မႆႈၾႆး မိူၼ်ၼင်ႇမွၵ်ႇဢၼ်ပဵၼ်ၽူၼ်မွၵ်ႇ တီႈလုလႅဝ်ႁၢႆဝၢႆးၵႂႃႇၵမ်းလဵဝ်။ ၵူၼ်းၼႆႉၵေႃႈ တေလႆႈထူပ်းၺႃးတၢင်းယၢပ်ႇတၢင်းၽိုတ်ႇ တုၵ်ႉၶ သင်လႄႈတႄႉတႄႉ တေပဵၼ်ဢၼ်လီၵူဝ်ၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈထုၵ်ႇလီႁူႉၸၵ်းၽြႃး ႁူႉသေၵူဝ်ယမ် ႁဝ်းၶႃႈထုၵ်ႇလီတွင်းပၢၼ်ႇတၢင်းႁၢႆႉတၢင်းမိူၵ်ႈသေလႄႈ သုတ်းၸမ်မႃးၵႃႈတီႈၽြႃးလႄႈ မီးတၢင်းဢၼ်ႁူႉသေၵူဝ်ယမ်မၼ်းၸဝ်ႈ ၸပ်းၸွမ်းတြႃးမၼ်းၸဝ်ႈတႄႉတႄႉၶႃႈ။ ႁဝ်းၶႃႈလႆႈႁၼ် ၽြႃးၸဝ်ႈယေႇသု မၼ်းၸဝ်ႈသင်ႇသွၼ်သုင်းမႃးႁဝ်းၶႃႈ ႁႂ်ႈႁဝ်းၶႃႈၸိူဝ်းၼႆႉ ၶုၵ်းၸႂ်လႆႈ မႆႈၸႂ်ပႅတ်ႈလႄႈ လႆႈၼွင်ႇတႃႉ တွင်းပၢၼ်ႇၽြႃးပဵၼ်ၸဝ်ႈယူႇၶႃႈဢေႃႈ။ မိူဝ်ႈႁဝ်းၶႃႈၽတ်းတူၺ်းၼႂ်းၵျၢမ်း ၶၢဝ်ႇငၢဝ်းသၢင်းသိုဝ်ႈပျေႃႇ မၢတ်ႈထႄႇ မၢႆ 3 ၶေႃႈ 7 ၼၼ်ႉၸိုင် ႁဝ်းၶႃႈလႆႈႁၼ် ယူဝ်းႁၢၼ်ႇ သြႃႇလူင်ယူဝ်းႁၢၼ်ႇ မိူဝ်ႈဢၼ်မၼ်းႁၼ် ၽႃႇရိသေႇ သတ်ႉတုၵေး ဢၼ်ပဵၼ်ၵူၼ်းဢၼ်ထိမ်ႇဢၼ်မျၢတ်ႈ ၵူၼ်းဢၼ်ႁဵတ်းႁၢင်ႈ ၵူၼ်းဢၼ်ႁဵတ်းဢၼ်ဢမ်ႇတြႃး ၵူၼ်းဢၼ်ႁဵတ်းဝူတ်ႈဢပျတ်ႈၸိူဝ်းၼၼ်ႉ ၶဝ်ဢွၼ်ၵၼ်မႃး ၶႂ်ႈလႆႈၶၢမ်ႇဢဝ် ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ ၼႂ်းမိုဝ်းသြႃႇလူင်ယူဝ်းႁၢၼ်ႇၼၼ်ႉၸိုင် သြႃႇလူင်ယူဝ်းႁၢၼ်ႇ လၢတ်ႈတီႈၶဝ်ဝႃႈ ၼင်ႇႁိုဝ်သူတၵ်းလႆႈလႅၼ်ႈပၢႆႈသေ ၵႃႈတီႈၽေးတၢင်ႇ ဢၼ်တၵ်းႁွတ်ႈထိုင်မႃးၵႃႈတီႈသူၼၼ်ႉ ၽူႈလႂ်ပၼ်ၸီႉၵႃႈတီႈသူ ဝႃႈၼႆၶႃႈဝႃႈ။ ၸႂ်ႈတႄႉၶႃႈယဝ်ႉ။ ၼင်ႇႁိုဝ်တေလႆႈလႅၼ်ႈပၢႆႈ လွတ်ႈၽေးတၢင်ႇ ဢၼ်တေႁွတ်ႈမႃးထိုင်မႃးၵႃႈတီႈႁဝ်းၶႃႈ ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈၼၼ်ႉၸိုင် ႁဝ်းၶႃႈထုၵ်ႇလီၶုၵ်းၸႂ်လႆႈ တွင်းပၢၼ်ႇတီႈၽြႃးလႄႈ ႁဝ်းၶႃႈလူဝ်ႇၶၢမ်ႇဢဝ်ပပ်ႉတိၸမ်ႇ မၢင်ႇၵလႃႇ ၸူမ်ႈၼမ်ႉ ႁႂ်ႈလႆႈၶၢမ်ႇတၢင်းဢၼ်မၼ်းၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ တင်းသဵင်ႈတင်းမူတ်းယူႇၶႃႈယဝ်ႉ။ ၵႃႈၼႂ်းၵျၢမ်းၶၢဝ်ႇငၢဝ်း တၢင်းၽိတ်း ဢဝ်မႃႇၵု မၢႆ 3 ၶေႃႈ 5 ၼၼ်ႉ မီးဝႆႉဝႃႈ မီးတၢင်းဢၼ်မႆႈၸႂ် ၵွပ်ႈပိူဝ်ႈႁူဝ်ၸႂ်ၶဝ် ၵႅၼ်ႇၶႅင်ၼႃႇ လူင်လၢင်ၼၼ်ႉဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသု မိူဝ်ႈမၼ်းၸဝ်ႈႁၼ်ၵူၼ်းၸိူဝ်းၼၼ်ႉ ႁူဝ်ၸႂ်ၵႅၼ်ႇၶႅင် ဢမ်ႇမီးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ ဢမ်ႇမီးတၢင်းဢၼ်ရူဝ်ႇသေႇၵူဝ်ယမ်ၽြႃး ဢမ်ႇမီးတၢင်းဢၼ်ယုမ်ႇမၢတ်ႈၼၼ်ႉၸိုင် မၼ်းၸဝ်ႈမီးတၢင်းဢၼ်မႆႈၸႂ် ၵွပ်ႈပိူဝ်ႈၶဝ်တႄႉတႄႉ။ ၵႃႈၼႂ်းၵျၢမ်းၶၢဝ်ႇငၢဝ်း တၢင်းသိုဝ်ႈပျေႃႇ ယူဝ်းႁၢၼ်ႇ မၢႆ 3 ၶေႃႈ 36 ၼၼ်ႉ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၼၼ်ႉ တၵ်းဢမ်ႇလႆႈႁွတ်ႈတၢင်းလူႉတၢင်းလႅဝ်။ ၵေႃႉဢၼ်ဢမ်ႇယုမ်ႇမၢတ်ႈၸဝ်ႈယေႇသုၼၼ်ႉ ဢမ်ႇလႆႈထူပ်းဢသၢၵ်ႈ တၢင်းၸႂ်မႆႈ ၽြႃးပဵၼ်ၸဝ်ႈ တႄႇယူႇၵႃႈၼိူဝ်ၶဝ်ဢေႃႈ ဝႃႈၼႆၶႃႈ။ မၼ်းၶႂ်ႈဝႃႈ ၵေႃႉဢၼ်ယုမ်ႇမၢတ်ႈ ႁပ်ႉဢဝ်ဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုလႄႈ ႁဵတ်းပၢတ်ႇၵူဝ်းၵွႆႇမၼ်းၸဝ်ႈၼၼ်ႉ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈလႄႈ ၵေႃႉဢၼ်ဢမ်ႇယုမ်ႇဢမ်ႇမၢတ်ႈ ဢမ်ႇႁပ်ႉဢမ်ႇဢဝ် ဢမ်ႇႁဵတ်းပၢတ်ႇၵူဝ်းၵွႆႇမၼ်းၸဝ်ႈၼၼ်ႉ ယင်းတေလႆႈၶၢမ်ႇတၢင်းဢၼ်ၸႅတ်ႈၽေးၶီႈယၢင်ႇ ၸွမ်းၼင်ႇ တၢင်းႁၢႆႉတၢင်းမိူၵ်ႈ တူဝ်ၸဝ်ႈၵဝ်ႇဢေႃႈ ဝႃႈၼႆယူႇၶႃႈယဝ်ႉ။ တၢင်းဢၼ်ၽြႃးပဵၼ်ၸဝ်ႈ ၸႅတ်ႈၽေးၶီႈယၢင်ႇ ပၼ်တၢမ်ႇၵႃႈၼိူဝ်ၵူၼ်းၼၼ်ႉၸိုင် ၵွပ်ႈပိူဝ်ႈၵူၼ်းႁဝ်းၶႃႈ ဢမ်ႇၼပ်ႉဢမ်ႇၶၢၼ်းၽြႃးပဵၼ်ၸဝ်ႈ ပူၼ်ႉလိူဝ်တြႃးမၼ်းၸဝ်ႈ ႁဵတ်းဢထမ်ႇမ ဢၼ်ႁႄႉၶႅၼ် ထမ်ႇမတြႃးၽြႃးပဵၼ်ၸဝ်ႈ။ ႁဝ်းၶႃႈပဵၼ်ၵူၼ်းဢၼ်လူလၢႆမၼ်းၸဝ်ႈ၊ ပဵၼ်ၵူၼ်းဢၼ်သမ်ႇမုၵ်ႉသႄႉသွမ်းမၼ်းၸဝ်ႈ၊ ပဵၼ်ၵူၼ်းဢၼ်လိုမ်းမၼ်းၸဝ်ႈလႄႈ တေလႆႈၶၢမ်ႇတၢင်းမၼ်းၸဝ်ႈ ၸႅတ်ႈၽေးၶီႈယၢင်ႇ ၸွမ်းၼင်ႇတြႃးမၼ်းၸဝ်ႈယူႇၶႃႈယဝ်ႉ။ မိူဝ်ႈႁဝ်းၶႃႈၽတ်းတူၺ်း ၵျၢမ်းဢၼႃႇၵတိ ၼေႇႁမိ မၢႆ 9 ၶေႃႈ 17 ၼၼ်ႉ ႁဝ်းၶႃႈလႆႈႁၼ်မီးဝႆႉဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ၸၢင်ႈပွႆႇလွတ်ႈပၼ်ဢပျတ်ႈ၊ ပဵၼ်ၽြႃးဢၼ်ၸၢင်ႈႁဵတ်းၵျေးၸူး၊ ၽြႃးဢၼ်ပျေႉၸုမ်ႇဝႆႉတင်းတၢင်းႁၵ်ႉ မဵတ်ႉတႃႇၵရုၼႃႇ၊ ၽြႃးဢၼ်မၢၵ်ႈမီးလိူင်ႇလမ်ဝႆႉတင်းတၢင်းဢၼ်ၸႂ်ယႂ်ႇၸႂ်ယၢဝ်း၊ တၢင်းဢၼ်ႁဵတ်းၵျေးၸူး ၵရုၼႃႇ၊ တၢင်းဢၼ်ဢဵတ်းလူ ၵႃႈၼိူဝ်ၵူၼ်းႁဝ်းၶႃႈဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸင်ႇလႆႈဢိင်ပိုင်ႈဢႃးၵူဝ်းလႄႈ ႁဝ်းၶႃႈၸင်ႇလႆႈတွင်းပၢၼ်ႇမၼ်းၸဝ်ႈ ႁႂ်ႈမၼ်းၸဝ်ႈဢဵတ်းလူ ႁႂ်ႈမၼ်းၸဝ်ႈႁဵတ်းၵျေးၸူး ပွႆႇလွတ်ႈပၼ်ဢပျတ်ႈႁဝ်း တၢင်းႁၢႆႉတၢင်းမိူၵ်ႈႁဝ်း ဝူတ်ႈႁဝ်းၶႃႈၸိူဝ်းၼၼ်ႉလႄႈ ႁဝ်းၶႃႈၸင်ႇလႆႈၵတ်းယဵၼ်ၶျၢမ်းသႃႇ ၸွမ်းၼင်ႇၵျေးၸူးမဵတ်ႉတႃႇမၼ်းၸဝ်ႈယူႇၶႃႈယဝ်ႉ။ တၢင်းၸႂ်မႆႈၽြႃးပဵၼ်ၸဝ်ႈ ဢွၵ်ႇၵႃႈၼိူဝ်ၵူၼ်း ၵမ်းဢွၼ်ႇၼိုင်ႈၵူၺ်းလႄႈ ၵျေးၸူးမၼ်းၸဝ်ႈ ဢၼ်မီးၵႃႈၼိူဝ်ၵူၼ်းႁဝ်းၶႃႈၼၼ်ႉ မီးဝႆႉတႄႇဝႆႉယူႇ ၸူဝ်ႈဢသၢၵ်ႈဢေႃႈ ဝႃႈၼႆၶႃႈ။ မိူဝ်ႈႁဝ်းၶႃႈႁၢႆႉမိူၵ်ႈၼၼ်ႉ မၼ်းၸဝ်ႈယၢမ်ႈမေႃသင်ႇသွၼ်သုင်းမႃႉႁဝ်းၶႃႈ။ မိူၼ်ၸိူင်ႉၼင်ႇ ပေႃႈမႄႈႁၵ်ႉလုၵ်ႈလၢင်း မေႃသင်ႇသွၼ်သုင်းမႃႉလုၵ်ႈလၢင်းၼၼ်ႉ ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈႁၵ်ႉၵူၼ်းၼၼ်ႉ မၼ်းၸဝ်ႈၼႆႉၵေႃႈ သင်ႇသွၼ်သုင်းမႃႉၵူၼ်းႁဝ်းၶႃႈယူႇၶႃႈ။ မိူဝ်ႈလႆႈၶၢမ်ႇတၢင်းဢၼ်သင်ႇသွၼ်သုင်းမႃႉၼၼ်ႉ တေပဵၼ်တၢင်းဢၼ်တုၵ်ႉၶ ယၢပ်ႇၸႂ်ၶၢၼ်ၸႂ်ယူႇသေတႃႉၵေႃႈ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ လွင်ႈတၢင်းဢၼ်သင်ႇသွၼ်သုင်းမႃႉၼၼ်ႉ ပဵၼ်တၢင်းဢၼ်ႁဵတ်းႁႂ်ႈႁဝ်းၶႃႈပဵၼ်ဢၼ်လီလႄႈ ႁဝ်းၶႃႈထုၵ်ႇလီႁပ်ႉၶၢမ်ႇဢဝ် ၵူႈၵေႃႉၵူႈၵူၼ်းယူႇယဝ်ႉ။ ဝၢႆးသေလႆႈၶၢမ်ႇတၢင်းဢၼ်သင်ႇသွၼ်သုင်းမႃႉယဝ်ႉ ႁဝ်းၶႃႈၸိူဝ်းၼႆႉ တေလႆႈလီတေလႆႈပဵၼ်၊ ႁဝ်းၶႃႈၸိူဝ်းၼႆႉ တေလႆႈႁပ်ႉၶၢမ်ႇမင်ႇၵလႃႇ သူးၵျေးၸူးယႂ်ႇၼမ်ၼႃႇတႄႉတႄႉၶႃႈ။ ၵႃႈၼႂ်းၵျၢမ်းၶၢဝ်ႇငၢဝ်း တၢင်းသိုဝ်ႈပျေႃႇ ယူဝ်းႁၢၼ်ႇ မၢႆ 3 ၶေႃႈ 18 ၼၼ်ႉ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၼၼ်ႉ ဢမ်ႇလႆႈၶၢမ်ႇတၢင်းဢၼ်ၶီႈယၢင်ႇဢပျတ်ႈ။ ၵေႃႉဢၼ်ဢမ်ႇယုမ်ႇမၢတ်ႈမၼ်းၸဝ်ႈၼၼ်ႉ ၵွပ်ႈပိူဝ်ႈဢၼ်ဢမ်ႇယုမ်ႇမၢတ်ႈၸဝ်ႈၵႄႇၶျွတ်ႈပႃးလဵဝ်ၼၼ်ႉလႄႈ ၸႃႉၸိုၼ်ႈထိုင်တေႃႈလဵဝ်ၼႆႉ လႆႈၶၢမ်ႇတၢင်းဢၼ်ၶီႈယၢင်ႇဢပျတ်ႈဢေႃႈ ဝႃႈၼႆၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 2 ၶေႃႈ 8 တေႃႇ 9 ၼၼ်ႉၵေႃႈ မီးဝႆႉဝႃႈ ၵႃႈတီႈၶဝ်ၸိူဝ်းဢၼ်မီးၸႂ်သၽေႃး ဢၼ်ၸၢင်ႈတွပ်ႇၸၢင်ႈထဵင်လႄႈ ဢမ်ႇထွမ်ႇဢမ်ႇဢဝ်ထမ်ႇမတြႃး ႁဵတ်းသၢင်ႈဢၼ်ဢမ်ႇတြႃးယူႇၸိူဝ်းၼၼ်ႉၸမ်ႉ တေႃးသတၢင်းၸႂ်မႆႈ ၽြႃးပဵၼ်ၸဝ်ႈဢၼ်ႁႅင်းယႂ်ႇၼႃႇၼၼ်ႉ တၵ်းႁွတ်ႈထိုင်ၵႃႈၼိူဝ်ၶဝ်ၸိူဝ်းၼၼ်ႉၼႆႉ ဢၼ်ႁၢႆႉမိူၵ်ႈၵႃႇမီး တင်းသဵင်ႈတင်းလူင်ၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 6 ၶေႃႈ 23 ၼၼ်ႉ မီးဝႆႉဝႃႈ ၵႃႈၶၼ်ဢပျတ်ႈတြႃးၸမ်ႉ ပဵၼ်တၢင်းတၢႆဢေႃႈ။ သူႇၵျေးသူး ဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉၸမ်ႉ ပဵၼ်ထႃႇဝရႃႉဢသၢၵ်ႈ ၵႃႈၼႂ်းၸဝ်ႈႁဝ်း ၸဝ်ႈယေႇသုၶရိၸ်ႈဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈယဝ်ႉ။ ၸွမ်းလူၺ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၵူၼ်းႁဝ်းၶႃႈၼၼ်ႉ ၵူၼ်းႁဝ်းၶႃႈ တေလႆႈလူႉသုမ်းတူၵ်းမိူင်းငရၢႆးၶႃႈ။ ၵူၺ်းၵႃႈ ၵွပ်ႈပိူဝ်ႈ သူႇၵျေးသူး ၽြႃးၸဝ်ႈယေႇသု ဢၼ်ၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉ ႁဝ်းၶႃႈတေလႆႈလွတ်ႈဝူတ်ႈဢပျတ်ႈ တၢမ်ႇတၢင်းတၢႆမိူင်းငရၢႆးလႄႈ တေလႆႈထႃႇဝရႃႉဢသၢၵ်ႈ တၢမ်ႇၸႃႉၼိၵ်ႉၸႃႉထႃႇဝရႃႉ ၵႃႈၼႂ်းထုင်ႉမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယူႇၶႃႈ။ ႁဝ်းၶႃႈၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ႁေႇပရႄး မၢႆ 10 ၶေႃႈ 29 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ၵေႃႉဢၼ်ဢဝ်တိၼ်ယဵပ်ႇၶၢမ်ႈ လုၵ်ႈၽြႃးပဵၼ်ၸဝ်ႈ ဢၼ်ဝႃႈၸဝ်ႈယေႇသုယူႇ သႄႉသွမ်းၵႃႈၼႂ်းလိူတ်ႈပရိၵေႇၼိၼ်ႇတြႃး ဢၼ်ႁႂ်ႈတူဝ်ၸဝ်ႈၵဝ်ႇမူတ်းၸၢင်ႇၼၼ်ႉလႄႈ ႁဵတ်းဢမ်ႇၼပ်ႉဢမ်ႇၶၢၼ်းတီႈ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ၸၢင်ႈပၼ်သူႇၵျေးသူးၼၼ်ႉ တၵ်းလႆႈၶၢမ်ႇတၢမ်ႇ ဢၼ်ယႂ်ႇၼႃႇလူင်လၢင်ၼၼ်ႉဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ယူဝ်းႁၢၼ်ႇ ၽိုၼ်ပထမ မၢႆ 2 ၶေႃႈ 2 ၼၼ်ႉ မီးဝႆႉဝႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသု ပဵၼ်လွင်ႈဢၼ်တၵ်းၽေႇဢပျတ်ႈၵူၼ်းဢၼ်ၼမ်ၼႃႇ၊ ပဵၼ်လွင်ႈတၢင်းဢၼ်တၵ်းၽေႇဢပျတ်ႈၵူၼ်းလေႃးၵီႇ တင်းသဵင်ႈတင်းလူင်ဢေႃႈ ဝႃႈၼႆယူႇၶႃႈယဝ်ႉ။ လွင်ႈတၢင်းဢၼ်တၵ်းၽေႇဢပျတ်ႈၵူၼ်း လွတ်ႈဢပျတ်ႈၵူၼ်းၼၼ်ႉ ပဵၼ်ၽြႃးၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၶဝ်ၸိူဝ်းယုမ်ႇမၢတ်ႈၽြႃးၸဝ်ႈယေႇသုလႄႈ တႄႇယူႇၵႃႈၼႂ်းမၼ်းၸဝ်ႈၼၼ်ႉ တေဢမ်ႇလႆႈၶၢမ်ႇတၢင်းဢၼ်ၸႅတ်ႈၸေးၸီႇယၢင်ႇပၼ်တၢမ်ႇ ဝႃႈၼႆၶႃႈ။ ၼႆႉပဵၼ်ၶၢဝ်ႇငၢဝ်းသတၢင်းသိူဝ်းပျေႃႇတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈယုမ်ႇမၢတ်ႈဢိင်ပိုင်ႈၽြႃးၸဝ်ႈယေႇသု တႄႇယူႇၵႃႈၼႂ်းမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈလွတ်ႈတၢမ်ႇၶႃႈယဝ်ႉ။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ရူဝ်းမႃႉ မၢႆ 8 ၶေႃႈ 1 တေႃႇ 2 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ ၵွပ်ႈပိူဝ်ႈၼင်ႇၼၼ်လႄႈ ၶဝ်ၸိူဝ်းတႄႇယူႇၵႃႈၼႂ်းၸဝ်ႈယေႇသုၶရိၸ်ႈၼၼ်ႉ ၵၢင်းလွတ်ႈတင်းတၢင်းဢၼ်ၸီႇယၢင်ႇဢပျတ်ႈဢေႃႈ။ တြႃးဝိၺိၺ်ႇၸဝ်ႈ ဢၼ်ႁႂ်ႈဢသၢၵ်ႈလိပ်းလႄႈ တႄႇယူႇၼႂ်းၸဝ်ႈယေႇသုၼၼ်ႉ ပွႆႇၵဝ်လွတ်ႈသေၵႃႈၼႂ်းမိုဝ်းဢပျတ်ႈတြႃး ဢိၵ်ႇတင်း ၵႃႈၼႂ်းမိုဝ်းတြႃးတၢင်းတၢႆဢေႃႈ ဝႃႈၼႆၶႃႈ။ ၸဝ်ႈယေႇသု ႁႂ်ႈႁဝ်းၶႃႈ လွတ်ႈၼႂ်းမိုဝ်းဢပျတ်ႈတြႃး၊ လွတ်ႈၼႂ်းမိုဝ်းဢပျတ်ႈတြႃးတၢင်းတၢႆ မိူင်းငရၢႆးၶႃႈယဝ်ႉ။ လွင်ႈတၢင်းလႆႈၶၢမ်ႇတၢင်းဢၼ်ၸႅတ်ႈၸေးၸီႇယၢင်ႇပၼ်တၢမ်ႇ ဢၼ်ဝႃႈၼၼ်ႉ ဢမ်ႇလီသေဢိတ်းၶႃႈၼေႃႈ။ ႁဝ်းၶႃႈဢမ်ႇၶႂ်ႈၶၢမ်ႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈႁဵတ်းၽိတ်းႁဵတ်းပိူင်ႈပူၼ်ႉလိူဝ် ဝႃႈၼႆၸိုင် ၵႃႈၼင်ႇဢၼ်တြႃးမီးၼၼ်ႉ တေလႆႈၶၢမ်ႇၸႅတ်ႈယူႇဢေႃႈ။ ပေႃးၽိတ်းတႄႉၼႆ တေလႆႈၶၢမ်ႇတၢမ်ႇတႄႉ ဢမ်ႇၸႂ်ႈၶႃႈႁိုဝ်။ မိူၼ်ႁဝ်းၶႃႈပဵၼ်လုၵ်ႈဢွၼ်ႇႁူင်းႁဵၼ်း ႁဝ်းၶႃႈယၢမ်ႈလႆႈၶၢမ်ႇ သြႃႇၶဝ် မေႃသွၼ်ၶဝ် ပၼ်တၢမ်ႇတီႈႁဝ်းၶႃႈယူႇၼေႃႈ။ ၵွပ်ႈပိူဝ်ႈႁဝ်းၶႃႈဢမ်ႇထွမ်ႇဢဝ်ၵႂၢမ်းသြႃႇ၊ ႁဝ်းၶႃႈဢမ်ႇႁဵတ်းဢၼ်သြႃႇၸႂ်ႉႁဝ်းႁဵတ်း၊ ႁဝ်းၶႃႈဢမ်ႇသွၼ်လီလီ၊ ႁဝ်းၶႃႈဢမ်ႇၽိုၵ်းဢမ်ႇဢၢၼ်ႇ၊ ၵွပ်ႈၼႆ လႆႈၶၢမ်ႇတၢမ်ႇဢၼ်သြႃႇၶဝ်ပၼ်တီႈႁဝ်း။ သြႃႇၶဝ်ၸႂ်ႉႁဝ်းၶႃႈဢၢၼ်ႇလိၵ်ႈ ႁဝ်းၶႃႈဢမ်ႇဢၢၼ်ႇ၊ ႁႂ်ႈႁဝ်းၶႃႈႁဵတ်းလိၵ်ႈႁိူၼ်းၼႆၵေႃႈဢမ်ႇႁဵတ်း၊ ႁဝ်းၶႃႈပဵၼ်ၵေႃႉဢမ်ႇထွမ်ႇၵႂၢမ်းသြႃႇလႄႈ တေဢမ်ႇမေႃလိၵ်ႈ။ ၵွပ်ႈၼႆ ၼင်ႇႁိုဝ်ႁဝ်းၶႃႈပေႃးလႆႈၶတ်းၸႂ်ၵျူဝ်းၸႃးဢၢၼ်ႇလိၵ်ႈသွၼ်ဢဝ်ၼၼ်ႉ သြႃႇၶဝ်ၸင်ႇလႆႈပၼ်တၢမ်ႇတီႈႁဝ်းၶႃႈယဝ်ႉ။ ပေႃးႁဝ်းၶႃႈဢမ်ႇၵူဝ်သြႃႇၼႆၵေႃႈ လုၵ်ႈဢွၼ်ႇၵျွင်း လုၵ်ႈဢွၼ်ႇႁူင်းႁဵၼ်းၼႆႉ တေဢမ်ႇမေႃဢတၢတ်ႈပိၺ်ႇၺႃႇသင်ယဝ်ႉ။ ႁဝ်းၶႃႈထုၵ်ႇလီမီးတၢင်းဢၼ်ႁူႉသေၵူဝ်ယမ်သြႃႇ၊ ႁဝ်းၶႃႈထုၵ်ႇလီထွမ်ႇဢဝ်ၵႂၢမ်းသြႃႇလႄႈ သွၼ်ဢဝ်တႄႉတႄႉ။ ၼႂ်းဝၢၼ်ႈမိူင်းၼႆႉၵေႃႈ မီးဝႆႉတြႃးဢုပတေႇဝၢၼ်ႈမိူင်း မိူင်းၽႂ်မိူင်းမၼ်းယူႇၶႃႈၼေႃႈ။ တြႃးဢုပတေႇမၢႆမီႈဝၢၼ်ႈမိူင်းၼၼ်ႉၸိုင် ႁဵတ်းဝႆႉမီးဝႆႉ ပုၼ်ႈၼႃႇၵူၼ်းဝၢၼ်ႈၵူၼ်းမိူင်း တေလႆႈထွမ်ႇဢဝ် တေလႆႈႁဵတ်းၸွမ်းယူႇဢေႃႈ။ ပေႃးၵူၼ်းဝၢၼ်ႈၵူၼ်းမိူင်း ဢမ်ႇထွမ်ႇဢမ်ႇႁဵတ်းဢမ်ႇၸွမ်း ၽိတ်းပိူင်တြႃးဢုပတေႇမၢႆမီႈဝၢၼ်ႈမိူင်း ဝႃႈၼႆၸိုင် တေလႆႈၶၢမ်ႇတၢင်းဢၼ်တီႉၺွပ်း ၵူၺ်းဢမ်ႇၵႃး တေလႆႈၶၢမ်ႇတၢင်းဢၼ်ၸႅတ်ႈသေ ပေႃးၽိတ်းတႄႉ ဝႃႈၼႆၸိုင် တေလႆႈၶၢမ်ႇတၢင်းဢၼ်ၸီႇယၢင်ႇပၼ်တၢမ်ႇ ၸွမ်းၼင်ႇတြႃးဢုပတေႇမၢႆမီႈဝၢၼ်ႈမိူင်းၼၼ်ႉယူႇၶႃႈယဝ်ႉ။ မိူၼ်ၸိူင်ႉၼင်ႇဝႃႈ ယႃႇပေလၵ်ႉပိူၼ်ႈ၊ ၵေႃႉဢၼ်လၵ်ႉပိူၼ်ႈၼၼ်ႉ တေလႆႈၶၢမ်ႇၸႅတ်ႈသေၸီႇယၢင်ႇၼႂ်းလုမ်း၊ ပေႃးဝႃႈလၵ်ႉပိူၼ်ႈတႄႉ ဝႃႈၼႆ တေလႆႈတူၵ်းထွင်ႇ။ ယႃႇပေဢဝ်ပိူၼ်ႈတၢႆ၊ ပေႃးဢဝ်ပိူၼ်ႈတၢႆၼႆ တေလႆႈၶၢမ်ႇတၢင်းဢၼ်ၸီႇယၢင်ႇၼႂ်းလုမ်းလူင်၊ တေလႆႈၶၢမ်ႇတၢင်းဢၼ်ပၼ်တၢမ်ႇ ဝႃႈၼႆ မီးဝႆႉၶႃႈ။ တၢမ်ႇဢၼ်တေလႆႈၶၢမ်ႇ ၸွမ်းၼင်ႇတြႃးဢုပတေႇမၢႆမီႈဝၢၼ်ႈမိူင်းၼၼ်ႉ မီးဝႆႉၵူႈၸိူဝ်ႉၵူႈမိူင်း ဢမ်ႇမိူၼ်ၵၼ်။ မၢင်ပွၵ်ႈ ႁဝ်းၶႃႈယၢမ်ႈငိၼ်း တၢမ်ႇၶွၼ်ႉၼႆၵေႃႈမီး၊ တၢမ်ႇငိုၼ်းၼႆၵေႃႈမီး၊ တၢမ်ႇထွင်ႇၼႆၵေႃႈမီး၊ တၢမ်ႇတၢႆၼႆၵေႃႈ ယင်းမီးယူႇၶႃႈဢေႃႈ။ ၸိူဝ်ႉၼင်ႇဢၼ်ၽိတ်းပိူင်တြႃး မဵဝ်းလႂ်မဵဝ်းၼၼ်ႉ ႁင်းၽႂ်ႁင်းမၼ်း လႆႈၶၢမ်ႇယူႇယဝ်ႉ။ ပီႈၼွင်ႉၶဝ်ဢိူၺ်း၊ ၽြႃးပဵၼ်ၸဝ်ႈ ပၼ်မႃးတြႃးတေႃႇမျၢတ်ႈမၼ်းၸဝ်ႈ ႁႂ်ႈၵူၼ်းႁဝ်းၶႃႈ လႆႈၵမ်လႆႈၵျၢင်ႉ လႆႈႁဵတ်းလႆႈၸွမ်းယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ပၼ်မႃးတြႃးတီႈၵူၼ်းၼၼ်ႉၸိုင် ဢမ်ႇၸႂ်ႈဝႃႈ ၶႂ်ႈမႃးပၼ်တၢမ်ႇၵူၼ်း ၶႂ်ႈမႃးႁဵတ်းႁႂ်ႈၵူၼ်းႁဝ်းၶႃႈ ၸဵပ်းၸႅပ်ႇ တုၵ်ႉၶၶၢၼ်ၸႂ်။ ဢမ်ႇၸႂ်ႈဝႃႈ ၶႂ်ႈႁဵတ်းႁႂ်ႈၵူၼ်းႁဝ်းၶႃႈတၢႆ၊ ဢမ်ႇၸႂ်ႈၶႂ်ႈႁဵတ်းႁႂ်ႈၵူၼ်းႁဝ်းတူၵ်းမိူင်းငရၢႆး။ ၽြႃးပဵၼ်ၸဝ်ႈ လႆႈပၼ်မႃးတြႃး တေႃႇမျၢတ်ႈမၼ်းၸဝ်ႈ ႁႂ်ႈၵူၼ်းႁဝ်းၶႃႈ ၵမ်ၵျၢင်ႉႁဵတ်းၸွမ်းၼၼ်ႉ ႁႂ်ႈၵူၼ်းႁဝ်းၶႃႈ ပဵၼ်ၵူၼ်းလီဝႆႉၶႃႈဢေႃႈ။ ပေႃးႁဝ်းၶႃႈ ဢမ်ႇၸွမ်းတြႃးၽြႃးပဵၼ်ၸဝ်ႈ ၽိတ်းပိူင်ႈ ၵူႈၸိူဝ်ႉၵူႈမဵဝ်း တႃႇဢၼ်မီးၼႂ်းတြႃးၽြႃးပဵၼ်ၸဝ်ႈၼၼ်ႉၸိုင် ပဵၼ်ဝူတ်ႈဢပျၢတ်ႈၶႃႈယဝ်ႉဢေႃႈ။ ၸွမ်းၼင်ႇဝူတ်ႈဢပျၢတ်ႈႁဝ်းၶႃႈၸိူဝ်းၼၼ်ႉ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸႅတ်ႈသေၶႃႈ၊ ၸႅတ်ႈသေယဝ်ႉလႄႈ ပေႃးၽိတ်း ပေႃးမီးဝူတ်ႈဢပျၢတ်ႈတႄႉ ဝႃႈၼႆ တေလႆႈၶၢမ်ႇတၢင်းဢၼ် ၸီႇယၢင်ႇပၼ်တၢမ်ႇၶႃႈဢေႃႈ။ တၢမ်ႇဢၼ်ႁဝ်းၶႃႈ တေလႆႈၶၢမ်ႇ ၸွမ်းၼင်ႇတၢင်းဢၼ်ၽိတ်းပိူင်ႈတြႃးၽြႃးပဵၼ်ၸဝ်ႈၼၼ်ႉ ပဵၼ်တၢမ်ႇသင်ၶႃႈလႃႇ။ ႁဝ်းၶႃႈလႆႈငိၼ်း မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈ ယၢမ်ႈၶၢမ်ႇ တၢမ်ႇၶွၼ်ႉ တၢမ်ႇငိုၼ်း တၢမ်ႇထွင်ႇ တၢမ်ႇတၢႆ ဝႃႈၼႆၶႃႈၼေႃႈ။ ၵူၺ်းၵႃႈ တၢမ်ႇဢၼ်လႆႈၶၢမ်ႇ ၸွမ်းၼင်ႇတြႃးၽြႃးပဵၼ်ၸဝ်ႈမီးၼၼ်ႉ ပဵၼ်တၢမ်ႇငိုၼ်းၵေႃႈဢမ်ႇၸႂ်ႈ၊ တၢမ်ႇၶွၼ်ႉၵေႃႈဢမ်ႇၸႂ်ႈ၊ တၢမ်ႇထွင်ႇၵေႃႈဢမ်ႇၸႂ်ႈၶႃႈ။ ပဵၼ်တၢမ်ႇဢၼ်တူၵ်းမိူင်းငရၢႆးၵူၺ်းၶႃႈဢေႃႈ။ ၵေႃႉဢၼ်ႁဵတ်းၽိတ်းမႅၼ်ႈတြႃးၽြႃးပဵၼ်ၸဝ်ႈ တေလႆႈၶၢမ်ႇတၢမ်ႇၼႂ်းမိူင်းငရၢႆးၶႃႈယဝ်ႉ။ ၼင်ႇႁိုဝ်တေဢမ်ႇလႆႈၶၢမ်ႇတၢမ်ႇ တေဢမ်ႇတူၵ်းမိူင်းငရၢႆးၼၼ်ႉ တေလႆႈႁဵတ်းႁိုဝ်ၼႃႇဢေႃႈ။ ႁဝ်းၶႃႈဢမ်ႇၶႂ်ႈၶၢမ်ႇသေၵေႃႉၶႃႈၼေႃႈ။ ၵူၺ်းၵႃႈ ဢပျၢတ်ႈၼႆႉၵေႃႈ ယင်းမီးယူႇ၊ လႆႈႁဵတ်းၽိတ်းပူၼ်ႉလိူဝ်မႃးယဝ်ႉ။ ၼင်ႇႁိုဝ်တေလွတ်ႈတၢမ်ႇၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3 ၶေႃႈ 16 ၼၼ်ႉ မီးဝႆႉဝႃႈ ၽြႃးပဵၼ်ၸဝ်ႈ ႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ဝႃႈ ထၢၼ်ႈပေႃး ၸုၼ်ႉပႅတ်ႈလုၵ်ႈၸဝ်ႈ ဢၼ်မီးပႃးလဵဝ်ၵူၺ်း တီႈမၼ်းၸဝ်ႈၼၼ်ႉဢေႃႈ။ ၵေႃႉဢၼ်ယုမ်ႇမၢတ်ႈလႄႈ ႁပ်ႉဢဝ်လုၵ်ႈၸဝ်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉ တေဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်၊ တေလႆႈဢသၢၵ်ႈထႃႇဝရႃႉဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈမဵတ်ႉတႃႇ။ ပဵၵ်ႉသမ်ႉဝႃႈ ႁဝ်းၶႃႈ ႁဵတ်းၽိတ်းမႅၼ်ႈ ဝူတ်ႈဢပျၢတ်ႈ ၼမ်ၼႃႇၼၵ်းၼႃႇသေတႃႉၵေႃႈ မၼ်းၸဝ်ႈယင်းဢမ်ႇၶႂ်ႈႁႂ်ႈႁဝ်းၶႃႈ တူၵ်းမိူင်းငရၢႆး။ မၼ်းၸဝ်ႈၶႂ်ႈႁႂ်ႈႁဝ်းၶႃႈ ၵတ်းယဵၼ်ၶျၢမ်းသႃႇၵူႈၵေႃႉ ၵွပ်ႈပိူဝ်ႈ မၼ်းၸဝ်ႈႁၵ်ႉႁဝ်းၶႃႈတႄႉတႄႉၶႃႈ။ ၵွပ်ႈၼႆလႄႈ ၼင်ႇႁိုဝ်တေလႆႈၵႄႇသႄႇၶျွတ်ႈဢဝ်ၵူၼ်းႁဝ်း ႁႂ်ႈလႆႈလွတ်ႈသေဝူတ်ႈဢပျၢတ်ႈ တၢမ်ႇမိူင်းငရၢႆးၼၼ်ႉ ၽြႃးပဵၼ်ၸဝ်ႈ လႆႈပွႆႇၸႂ်ႉ ၸဝ်ႈယေႇသု ႁႂ်ႈလႆႈၸႂႃႇလူင်းမႃး မိူင်းၵူၼ်းလႄႈ ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ်ၵူၼ်း ႁႂ်ႈလႆႈလွတ်ႈတၢမ်ႇမိူင်းငရၢႆးၶႃႈယဝ်ႉဢေႃႈ။ ၸဝ်ႈယေႇသုၶရိၸ်ႈ မၼ်းၸဝ်ႈၸႂႃႇလူင်းမႃးသေလႄႈ ၶၢမ်ႇဢဝ်တၢမ်ႇ ဢၼ်ၵူၼ်းႁဝ်းၶႃႈတေလႆႈၶၢမ်ႇ၊ မၼ်းၸဝ်ႈၶၢမ်ႇတၢင်တူဝ်ၵူၼ်းႁဝ်းၶႃႈၵႂႃႇ တင်းသဵင်ႈတင်းမူတ်းၶႃႈယဝ်ႉ။ ၵွပ်ႈပိူဝ်ႈၸဝ်ႈယေႇသု မၼ်းၸဝ်ႈၶၢမ်ႇပုၼ်ႈႁဝ်းၶႃႈၵႂႃႇယဝ်ႉလႄႈ ႁဝ်းၶႃႈဢမ်ႇလႆႈၶၢမ်ႇၶႃႈယဝ်ႉ။ ႁဝ်းၶႃႈလႆႈလွတ်ႈသေတၢင်းဢၼ်သီႇယၢင်ႇပၼ်တၢမ်ႇၶႃႈယဝ်ႉဢေႃႈ။ ၼႆႉပဵၼ်တၢင်းၵႄႇၶျွတ်ႈၽြႃးၸဝ်ႈယေႇသုယဝ်ႉ။ ၵေႃႉလႂ်သေဢမ်ႇဝႃႈ ၵေႃႉဢၼ်ယုမ်ႇမၢတ်ႈလႄႈ ႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ တေလႆႈလွတ်ႈဢပျၢတ်ႈမိူင်းငရၢႆးလႄႈ ႁွတ်ႈထိုင်မိူင်းၵၢင်ႁၢဝ်ဢေႃႈ။ ဢၼ်ဝႃႈၼႆႉ ပဵၼ်ၶၢဝ်ႇငၢဝ်းသတၢင်းသိူဝ်းပျေႃႇလူင် ပုၼ်ႈႁဝ်းၶႃႈၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ ၵေႃႉဢၼ်ယင်းဢမ်ႇယုမ်ႇမၢတ်ႈၽြႃးၸဝ်ႈယေႇသုၼၼ်ႉ ၵွပ်ႈပိူဝ်ႈဢမ်ႇယုမ်ႇမၢတ်ႈလႄႈ ဢမ်ႇလႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျၢတ်ႈ၊ ၵွပ်ႈပိူဝ်ႈဢမ်ႇလႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျၢတ်ႈလႄႈ ဢပျၢတ်ႈၼၼ်ႉ ယင်းၵိုတ်းဝႆႉ မီးဝႆႉၼႂ်းၸူဝ်ႈဢသၢၵ်ႈၶႃႈယဝ်ႉဢေႃႈ။ ၵွပ်ႈၼႆ မိူဝ်ႈဢၼ်ၶၢမ်ႇၸႅတ်ႈသေၼၼ်ႉၵေႃႈ တေလႆႈပေႃႇ တေလႆႈႁၼ် မီးဝူတ်ႈဢပျၢတ်ႈၶႃႈယဝ်ႉ။ ၵူၺ်းၵႃႈ ၶဝ်ၸိူဝ်းဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုယဝ်ႉၼၼ်ႉၸိုင် လႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ဢပျၢတ်ႈ တင်းသဵင်ႈတင်းမူတ်းယဝ်ႉလႄႈ ဢမ်ႇၵိုတ်းဢမ်ႇၸႅၼ်ႇသင်ယဝ်ႉ။ ၵွပ်ႈပိူဝ်ႈၼႆ မိူဝ်ႈဢၼ်ၸႅတ်ႈသေၼၼ်ႉၵေႃႈ ဢမ်ႇႁၼ်ဝူတ်ႈဢပျၢတ်ႈသင်ၶႃႈယဝ်ႉဢေႃႈ။ ပေႃးႁဝ်းၶႃႈ ဢမ်ႇလူဝ်ႇတၢင်းဢၼ်မၼ်းၸဝ်ႈၶၢမ်ႇတၢင်းတၢႆပုၼ်ႈႁဝ်း ဝႃႈၼႆၸိုင် ႁဝ်းၶႃႈတေပဵၼ်ၸိူင်ႉႁိုဝ်။ ၵေႃႉဢၼ်ပၼ်ၼၼ်ႉ ပၼ်ယူႇၶႃႈ၊ ၵေႃႉဢၼ်ယိုၼ်ႈမိုဝ်းလႄႈ ႁပ်ႉဢဝ်ၼၼ်ႉၵူၺ်း ၸင်ႇတေလႆႈ ဢမ်ႇၸႂ်ႈၶႃႈႁိုဝ်။ တၢင်းၵႄႇၶျွတ်ႈ ဢၼ်ဝႃႈမင်ႇၵလႃႇလူင် ဢၼ်ၽြႃးပဵၼ်ၸဝ်ႈပၼ်တီႈၵူၼ်း မိူၼ်ၼင်ႇၶွင်ၽၢၵ်ႇလၢၵ်ႈသွင်ႇပုၼ်ႈႁဝ်းၶႃႈၵူၺ်း။ ႁဝ်းၶႃႈယင်းဢမ်ႇလူဝ်ႇပၼ်ၶမ်းပၼ်ငိုၼ်းသင်၊ ႁဝ်းၶႃႈၵူၺ်းလူဝ်ႇႁပ်ႉဢဝ်လႆႈလၢႆလၢႆၵူၺ်း။ ၵေႃႉဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈသေလႄႈ ႁပ်ႉဢဝ်သူးၵျေးၸူးမင်ႇၵလႃႇတၢင်းၵႄႇၶျွတ်ႈၼၼ်ႉ တေလႆႈၵူႈၵေႃႉယူႇၶႃႈ။ ႁဝ်းၶႃႈယၢမ်ႈလႆႈငိၼ်းဝႃႈ ပေႃးႁဵတ်းလီ တေလႆႈလီ၊ ပေႃးႁဵတ်းၸႃႉ တေလႆႈၸႃႉ၊ ပေႃးႁဵတ်းဢပျၢတ်ႈ တေတူၵ်းမိူင်းငရၢႆး၊ ပေႃးၵမ်ၵျၢင်ႉတြႃးလႆႈ တေႁွတ်ႈထိုင်မိူင်းၵၢင်ႁၢဝ် ဝႃႈၼႆၶႃႈ။ ၵေႃႉဢၼ်ၵမ်ၵျၢင်ႉလႆႈ တင်းသဵင်ႈတင်းမူတ်း တဵမ်တဵမ်ထူၼ်ႈထူၼ်ႈ ဢမ်ႇၽိတ်းဢမ်ႇပိူင်ႈသေၸိူဝ်ႉသေမဵဝ်းၼၼ်ႉ မီးလၢႆၵေႃႉ။ ၵေႃႉလႂ်တေလွတ်ႈတၢင်းဢၼ်ၸႅတ်ႈသေၸီႇယၢင်ႇ၊ ၵေႃႉလႂ်တေႁွတ်ႈမိူင်းၵၢင်ႁၢဝ်လႆႈ။ မိူဝ်ႈၼႆႉ ႁဝ်းၶႃႈဢမ်ႇလူဝ်ႇၵူဝ် ဢမ်ႇလူဝ်ႇမႆႈၸႂ် ၶီၸႂ် လႅင်ၸႂ် ပုၼ်ႈၸၢတ်ႈၼႃႈသေၵေႃႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ႁဝ်းၶႃႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းမၼ်းၸဝ်ႈ တွင်းပၢၼ်ႇဝူတ်ႈတၢင်းၽိတ်းႁဝ်းၶႃႈလႄႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျၢတ်ႈတင်းသဵင်ႈတင်းမူတ်းယဝ်ႉလႄႈ ႁဝ်းၶႃႈတေလႆႈလွတ်ႈ တၢင်းဢၼ်ၸႅတ်ႈသေၸီႇယၢင်ႇပၼ်တၢမ်ႇၶႃႈယဝ်ႉ။ ႁဝ်းၶႃႈတေလႆႈလွတ်ႈမိူင်းငရၢႆးၶႃႈယဝ်ႉ။ ၵွပ်ႈပိူဝ်ႈႁဝ်းၶႃႈလႆႈလွတ်ႈတၢမ်ႇယဝ်ႉလႄႈ ႁဝ်းၶႃႈလႆႈႁွတ်ႈထိုင်တၢင်းဢၼ်ၵတ်းယဵၼ်ၶျၢမ်းသႃႇယူႇၶႃႈယဝ်ႉဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ႁဝ်းၶႃႈၵူႈၵေႃႉ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု။ တၢင်းယုမ်ႇမၢတ်ႈႁဝ်းၶႃႈ ႁႂ်ႈလႆႈတႄႇယူႇၵႃႈၼႂ်းမၼ်းၸဝ်ႈ၊ ႁႂ်ႈလႆႈလွတ်ႈတၢင်းဢၼ်ၸီႇယၢင်ႇပၼ်တၢမ်ႇ၊ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။